ၵဝ်ၵူၺ်း။ ဢေႃႈ ၼႆႉၶႃႈ ၼႆႉၶႃႈ မၢၵ်ႇမႃးတူၵ်းတီႈၵျွင်းတေႃႇသၢင်ႇ ဢေႃႈ တူၵ်းဝႆႉႁိမ်းၵျွင်း တူၵ်းဝႆႉႁိမ်းၵျွင်းၼႆႉၶႃႈၼေႃႈ။ မႃးတူၵ်းၼႂ်းလုၵ်ႈၼႆႉၶႃႈၼေႃႈ တူၵ်းၼႂ်းလုၵ်ႈ တၢင်းၽၢႆႇဢွၵ်ႇၵျွင်းၼႂ်းလုၵ်ႈၼႆႉၶႃႈ တူၵ်းၵႃႈၼႆႉၶႃႈ။ မႃးၸပ်းၵျွင်း ၾႆးလႆႈၵွႆမူတ်းယဝ်ႉၶႃႈ ပၢႆၽၢင်လႆႈၵွႆမူတ်းယဝ်ႉၶႃႈၼႆႉ။ ဢၼ်ၼႆႉၶႃႈ ဢေႃႈၶႃႈ ဢေႃႈ ၸပ်းပႃးႁိူၼ်းလင်ၶႃႈၼႆႉ ၸပ်းပႃးႁိူၼ်းလင်ၼႆႉၶႃႈ။ ဢေႃႈ ဢၼ်ၼႆႉၵေႃႈ ၸႂ်ႈ။ ဢေႃႈ လုၵ်ႉၼိူဝ်တႆးၶႃႈ လုၵ်ႉၼိူဝ်။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယူႇ ဝၼ်းထီႉ 12 လိူၼ်ထူၼ်ႈ 10 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ဝၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်း ဢၼ်ၵိူတ်ႇၶိုၼ်ႈ ၼႂ်းမိူင်းတႆးႁဝ်းၶႃႈၶႃႈၼေႃႈ။ ၼႂ်းဝူင်ႈၵၢင် သီႇပေႃႉလႄႈ ၵျွၵ်ႉမႄး မိူၼ်ၸိူင်ႉၼင်ႇ တၢင်းဝၢၼ်ႈလွႆၶေႃ ၸိူဝ်းၼႆႉၵေႃႈ တိုၵ်ႉလႆႈဝႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉ တင်းတပ်ႉသိုၵ်း TNLA လႄႈ သိုၵ်းမၢၼ်ႈၶႃႈၼေႃႈ။ ပေႃးမႃးတူၺ်း ၽၢႆႇတၢင်း TNLA ၶဝ်တႄႉၵေႃႈ လၢတ်ႈဝႃႈ တေဢၢၼ်းၵႅတ်ႇၶႄဝဵင်းသီႇပေႃႉႁႂ်ႈလႆႈ။ ပေႃးမႃးတူၺ်းၶၢဝ်ႇၽၢႆႇမၢၼ်ႈၶဝ် သမ်ႉဝႃႈ TNLA ၶဝ်ၼႆႉ ထွႆသိုၵ်းၶဝ်ဢွၵ်ႇ တီႈဝဵင်းသီႇပေႃႉ မၢင်သုၼ်ႇယဝ်ႉ။ တႃႇတေဢၢၼ်းထွႆတပ်ႉသိုၵ်း ၵႂႃႇတင်ႈႁပ်ႉဝႆႉ တီႈတၢင်းၵူတ်ႉၶၢႆၼႆၵေႃႈ မီးမႃးၼႆၶႃႈၼေႃႈ။ လွင်ႈၶၢဝ်ႇဢၼ်ၼႆႉၶႃႈၼႃႇ ၽၢႆႇတၢင်း TNLA ၶဝ်တႄႉၵေႃႈ ဢမ်ႇလၢတ်ႈဢွၵ်ႇၼင်ႇၵဝ်ႇ ဝႃႈၶဝ်ထွႆ။ ၵူၺ်းၵႃႈ မႃးတူၺ်းၽၢႆႇသိုၵ်းမၢၼ်ႈၶဝ်တႄႉၵေႃႈ မိူဝ်ႈၽွင်းၶၢဝ်းယၢမ်း TNLA ၶဝ်ထွႆဢွၵ်ႇ မၢင်သုၼ်ႇၼေႃႈ တွၼ်ႈတႃႇတေၵႂႃႇႁပ်ႉမိုဝ်းပၢင်တိုၵ်း တႃႇတေၵႂႃႇၸူႉႁႅင်းၵူၼ်းၵၼ်ဝႆႉ တီႈတၢင်းၵူတ်ႉၶၢႆၼႆၶႃႈၼေႃႈ။ ပွင်ႇဝႃႈ သီႇပေႃႉၼႆႉၵေႃႈ လႅပ်ႈတေလွတ်ႈမိုဝ်းသိုၵ်း TNLA ၵေႃႈ ၵႂႃႇထႅင်ႈယဝ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ ပဵၼ်ဢၼ်သေလၢႆ တႅၼ်းတၢင် တွၼ်ႈတႃႇၸၢဝ်းၶိူဝ်းၶဝ် ၸိူဝ်းဢၼ်ဢဝ်ဢသၢၵ်ႈလႅၵ်ႈမႃးၼေႃႈ။ ယွၼ်ႉပိူဝ်ႈဝႃႈ ဢမ်ႇၽွမ်ႉၵၼ် ဢမ်ႇၸွႆႈၵၼ် တၢင်ႇၽၢႆႇတၢင်ႇႁဵတ်း ႁဵတ်းၽႂ်ႁဵတ်းမၼ်းၼႆ ဢၼ်ၼၼ်ႉၵေႃႈ လႆႈဝႃႈ သုမ်းယႂ်ႇသုမ်းလူင်ၶႃႈၼေႃႈ။ မိူၼ်ၸိူင်ႉၼင်ႇ တႆးႁဝ်း ဢမ်ႇလႆႈၶဝ်ႈပၢင်တိုၵ်းၼႆၵေႃႈ ပေႃးပဵၼ်ပၢင်တိုၵ်းမႃး သမ်ႉၺႃးသႂ်ႇၼႂ်းဝၢၼ်ႈတႆး ပဵၼ်သုၼ်ႇယႂ်ႇၶႃႈၼေႃႈ။ ၵူၼ်းတႆး ၶိူဝ်းတႆးၵေႃႈ လႆႈပၢႆႈလႆႈတၢႆ တင်းၼမ်တင်းလၢႆ။ ၵမ်းၼႆႉ ဝၢႆးသေပၢင်တိုၵ်းၼႆႉၼႆ တီႈဢၼ် ၼႂ်းဝူင်ႈၵၢင်သီႇပေႃႉလႄႈ ၵျွၵ်ႉမႄးတႄႉ တိုၵ်ႉတေပဵၼ်ပၢင်တိုၵ်းယႂ်ႇ။ ၵူၺ်းၵႃႈ မိူၼ်ၸိူင်ႉၼင်ႇ တီႈၵျွၵ်ႉမႄးတႄႉ TNLA ၶဝ်ထွႆဢွၵ်ႇၵႂႃႇ မိူဝ်ႈလၢႆဝၼ်းပူၼ်ႉမႃးၼႆႉ ပၢင်တိုၵ်းၼႆႉ သမ်ႉလၢမ်းမႃးထိုင် ၼႂ်းၼႃႈတီႈဢၼ် SSPP ၶဝ်ၵုမ်းၵမ်ၶႃႈၼေႃႈ။ မိူဝ်ႈလဵဝ်ၼႆႉ မိူဝ်ႈဝႃးၶႃႈၼေႃႈ ၽၢႆႇတၢင်းတပ်ႉသိုၵ်းမၢၼ်ႈၶဝ်ၵေႃႈ ဢဝ်မၢၵ်ႇလူင်ပွႆႇသႂ်ႇ တီႈတၢင်းဝၢၼ်ႈတေႃႉသၢင်ႇၼေႃႈ ဢိူင်ႇမိူင်းၵုင်း ၸႄႈဝဵင်းၵျွၵ်ႉမႄး။ တီႈၼႆႈၵေႃႈ ၸမ်ၵၼ်တင်းတပ်ႉသိုၵ်း TNLA ၸမ်ၵၼ်တင်းတပ်ႉသိုၵ်း SSPP တႄႉတႄႉဝႃႈၶႃႈၼေႃႈ။ သိုၵ်း SSPP လႄႈ ၵူၼ်းဝၢၼ်ႈၵေႃႈ ဢွၼ်ၵၼ်တူၵ်းၸႂ် လႆႈတိုၼ်ႇတႄႉတႄႉဝႃႈဝႃႈ လွင်ႈဢၼ်တီႈသိုၵ်းမၢၼ်ႈ ဢဝ်မၢၵ်ႇလူင်မႃးပွႆႇၶႃႈၼေႃႈ။ တီႈၼႆႈၼႆႉ သိုၵ်းမၢၼ်ႈၼႆႉ မၼ်းတင်ႈၸႂ်ပွႆႇႁႃႉ ဢၼ်မၼ်းၵေႃႈ မၼ်းပဵၼ်ၽႅၼ်ၵၢၼ် တွၼ်ႈတႃႇတေႁႃတၢင်းၽိတ်းတိုၵ်းတေႃႇ SSPP ႁႃႉၼႆ ႁဝ်းၼႆႉ ႁဝ်းၶႃႈတေလႆႈလဵပ်ႈႁဵၼ်းတူၺ်း ၵႂႃႇၸွမ်းၵၼ်ၶႃႈၼေႃႈ။ ႁဵတ်းသင်လႄႈ သိုၵ်းမၢၼ်ႈၼႆႉ တင်း SSPP လႄႈ သိုၵ်းမၢၼ်ႈၼႆႉ ၶဝ်ၵေႃႈငူပ်ႉငီႉၵၼ်မႃးတႃႇသေႇ။ ႁဵတ်းသင်လႄႈ ပွၵ်ႈၵမ်းၼႆႉ သိုၵ်းမၢၼ်ႈၼႆႉ ၵႂႃႇပွႆႇမၢၵ်ႇၸမ်တီႈတပ်ႉဢၼ် SSPP ၶဝ်တင်ႈဝႆႉၼေႃႈ။ ယဝ်ႉၵေႃႈ တင်းဢၼ် SSPP ၶဝ်ၵုမ်းၵမ်ဝႆႉၶႃႈၼေႃႈ။ တီႈတဵင်ႈဝဵင်းၵျွၵ်ႉမႄး ၼႂ်းဝဵင်းၵျွၵ်ႉမႄးၼႆႉ ၼႂ်းတီႈၵျွၵ်ႉမႄးၼႆႉ မၼ်းမီးတပ်ႉသိုၵ်း TNLA ယဝ်ႉၶႃႈၼေႃႈ။ မၼ်းပဵၼ်တပ်ႉသိုၵ်း SSPP ယူႇဝႆႉ။ ၵူၺ်းၵႃႈ သိုၵ်းမၢၼ်ႈသမ်ႉ ဢဝ်မၢၵ်ႇလူင်ၵႂႃႇပွႆႇၼႆ။ တီႈၼၼ်ႈၼႆႉ သိုၵ်းမၢၼ်ႈၼႆႉ လႅပ်ႈတေၶႂ်ႈဢဝ်ပၢင်တိုၵ်းၼႆႉ လၢမ်းၸမ်မႃးတေႃႇ SSPP ယဝ်ႉၵေႃႈ ၶႂ်ႈၸၢင်ႈတူၺ်းႁႅင်း SSPP ဝႃႈ ၸွင်ႇ SSPP တေႁတ်းတွပ်ႇၶိုၼ်း။ သင်ၸိူဝ်ႉဝႃႈ သိုၵ်းမၢၼ်ႈၶဝ် လိုပ်ႈဢွၵ်ႇ TNLA ၶဝ် ၼၼ်ႉၵေႃႈ သီႇပေႃႉၶႃႈၼေႃႈ။ မိူၼ်ၸိူင်ႉၼင်ႇ ၵျွၵ်ႉမႄးတႄႉၵေႃႈ သိုၵ်းမၢၼ်ႈၶဝ် လိုပ်ႈဢွၵ်ႇၵႂႃႇမူတ်းယဝ်ႉၼႃႇၶႃႈၼေႃႈ တွၼ်ႈတႃႇတပ်ႉသိုၵ်း TNLA ၶဝ်။ ၵမ်းၼႆႉၵေႃႈ တေပၢင်တိုၵ်းၼႆႉ မၼ်းတေလၢမ်းယူႇၼႂ်း သၢမ်သီႇတီႈၶႃႈၼေႃႈ။ ၼိုင်ႈၼႂ်းၼမ်ႉတူႈၼေႃႈ၊ သွင်မႃးၼႂ်းသီႇပေႃႉ၊ သၢမ်မႃးၼႂ်းမိူင်းမိတ်ႈ၊ သီႇမႃးၼႂ်းမိူင်းၵုတ်ႈၼႃႇ။ ပိုၼ်ႉတီႈၸိူဝ်းၼႆႉတႄႉ မၼ်းပဵၼ်ပဝ်ႉမၢႆ တီႈသိုၵ်းမၢၼ်ႈ ဢၼ်တေၵုမ်းၵမ်ၶိုၼ်းယူႇယဝ်ႉ။ ၵူၺ်းၵႃႈ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ မီးသိုၵ်း SSPP ယူႇဝႆႉၶႃႈၼေႃႈ။ ဢမ်ႇၼၼ်ၵေႃႈ သိုၵ်းမၢၼ်ႈၼႆႉ ဝၢႆးသေလိုပ်ႈ TNLA ဢွၵ်ႇယဝ်ႉယဝ်ႉ တေၶိုၼ်းလိုပ်ႈ SSPP ထႅင်ႈၵမ်းၼိုင်ႈႁိုဝ်ၼႆၵေႃႈ ဢမ်ႇၸၢင်ႈဝႃႈလႆႈၶႃႈၼေႃႈ။ တီႈၼႆႈၼႆႉ သိုၵ်းမၢၼ်ႈၼႆႉ ယွၼ်ႉပိူဝ်ႈမိူဝ်ႈလဵဝ်ၼႆႉ မၼ်းမီးႁႅင်းၸႂ်ၶႃႈၼေႃႈ။ ႁႅင်းၸႂ်ၼႂ်းၵၢၼ်တေႃႇသူႈၼႆႉ မၼ်းလႆႈဝႃႈ တိူဝ်းလိူဝ်မႃးၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶိူင်ႈထႅၵ်ႉၼူဝ်ႇလူဝ်ႇၵျီႇ ၵဵဝ်ႇၵပ်းလူၺ်ႈလွင်ႈတရူၼ်းၼႆႉ လၢဝ်ထဵမ်ၼႆႉ လၢဝ်တူႉၼၼ်ႉၶႃႈၼေႃႈ။ ၸိူဝ်းၼႆႉၵေႃႈ ၶဝ်ႈမႃးထိုင်တီႈသိုၵ်းမၢၼ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းမၢၼ်ႈၵေႃႈ တေယုမ်ႇယမ်တူဝ်ၵဝ်ႇသေလႄႈ တေႁႃလွၵ်းလၢႆးလိုပ်ႈ ပႃး SSPP ႁိုဝ်ၼႆၵေႃႈ ဢမ်ႇၸၢင်ႈဝႃႈလႆႈၼၼ်ႉၶႃႈၼေႃႈ။ ႁဝ်းၶႃႈမႃးတူၺ်းၼႂ်းၶၢဝ်းယၢမ်းၼႆႉၼႆႉ ၵူၺ်းၵႃႈ ပေႃးမႃးတူၺ်းၶိုၼ်းၽၢႆႇ SSPP တႄႉ ထၢမ်ဝႃႈ SSPP တေၶိုၼ်းတွပ်ႇၶိုၼ်းယူႇႁႃႉ တီႈဢၼ်သိုၵ်းမၢၼ်ႈယိုဝ်းသႂ်ႇတီႈတေႃႉသၢင်ႇၼႆႉၼႆႉ ႁဝ်းၶႃႈယုမ်ႇယမ်ဝႃႈ SSPP တိုၼ်းတေဢမ်ႇတွပ်ႇၶိုၼ်းၶႃႈၼေႃႈ။ ယွၼ်ႉပိူဝ်ႈသင်လႃႇၼႆ ၵႃႈပူၼ်ႉမႃးၵေႃႈ SSPP ၼႆႉ မၼ်းတေၸႂ်ႉလွၵ်းလၢႆးတီႈဝႃႈ ဝႆႉႁႂ်ႈမၼ်းၵတ်းၵႂႃႇ ယဵၼ်ၵႂႃႇသေၵွၼ်ႇ။ ပေႃးႁဝ်းတေတွပ်ႇၼႆ မၼ်းတေၸၢင်ႈပဵၼ်ပၢင်တိုၵ်းဢၼ်လုၵ်ႉလၢမ်းတေႃႇထိုင်ငဝ်ႈငုၼ်းဝၢၼ်ႈႁႆး။ ဢၼ်ၼၼ်ႉၵေႃႈ SSPP ၵေႃႈတေၸၢင်ႈႁႃလွၵ်းလၢႆး ထွႆထွၼ်တပ်ႉသိုၵ်းပၼ်မၢင်ပိုၼ်ႉတီႈ တီႈဢၼ်ၸမ်မၢၼ်ႈၼေႃႈ။ တေၸၢင်ႈပဵၼ်ၸိူင်ႉၼႆယူႇ ယွၼ်ႉပိူဝ်ႈဝႃႈ ပႆႇၶႂ်ႈတိုၵ်းမၢၼ်ႈၼႂ်းၶၢဝ်းယၢမ်းမိူဝ်ႈလဵဝ်။ မၼ်းတိုၵ်ႉပဵၼ်ၶၢဝ်းယၢမ်းႁွမ်ႁႅင်းၵေႃႈလွင်ႈၼိုင်ႈဢေႃႈ။ မၼ်းတိုၵ်ႉပဵၼ်ၶၢဝ်းယၢမ်းဢၼ် TNLA ၶဝ်လႄႈ TNLA ၶဝ်လႄႈ တင်းသိုၵ်းမၢၼ်ႈၶဝ် တိုၵ်းၵၼ်ႁၢဝ်ႈႁႅင်းၵေႃႈလွင်ႈၼိုင်ႈဢေႃႈၼႆ။ ယွၼ်ႉပိူဝ်ႈၼႂ်းပဝ်ႉမၢႆၶွင် SSPP ၼၼ်ႉ ၶႂ်ႈႁႂ်ႈ SSPP ထွႆဢွၵ်ႇယူႇယဝ်ႉၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈ လၢႆလၢႆၸႄႈဝဵင်းၼၼ်ႉ ဢၼ် TNLA ၶဝ်ယိုတ်းၵႂႃႇလႆႈ ယွၼ်ႉပိူဝ်ႈဝႃႈ တင်း SSPP လႄႈတင်း TNLA ၼၼ်ႉ ၶဝ်ၵေႃႈ မိူဝ်ႈတၢင်း မိူဝ်ႈၶဝ်ၸႂ်ႉပၢင်တိုၵ်း 1027 မိူဝ်ႈၶဝ်သၢမ်ၸုမ်းပီႈၼွင်ႉ သီႇၸုမ်းပႃး PDF ၼၼ်ႉၼႆႉ ၶဝ်ၵေႃႈလိုပ်ႈလမ်းပႅတ်ႈပႃး SSPP ၶႃႈၼေႃႈ။ ဢမ်ႇဝႃႈတေပဵၼ်ၼမ်ႉၶမ်းၼႆႉ လႄႈၼႂ်းမိူင်းတႆး လၢႆလၢႆၸႄႈဝဵင်းၶႃႈၼေႃႈ။ လႆႈဝႃႈ TNLA ၶဝ်လိုပ်ႈပႅတ်ႈ SSPP၊ SSPP ၵေႃႈမီးတၢင်းလိူၵ်ႈ ၵေႃႈမၢင်ပိုၼ်ႉတီႈၵေႃႈလႆႈထွႆပၼ် မၢင်ပိုၼ်ႉတီႈၵေႃႈၶဵင်ႈၶႅင်ၵၼ်ၶိုၼ်းၼႆၵေႃႈမီး။ ၵူၺ်းၵႃႈ သမ်ႉတိုၵ်ႉမႅၼ်ႈၽွင်းၶၢဝ်းယၢမ်း ဢၼ်တီႈသိုၵ်းမၢၼ်ႈၼႆႉ တေလိုပ်ႈ TNLA ဢွၵ်ႇၼႂ်းလႅၼ်လိၼ်ၸိူဝ်းၼႆႉႁေ ပေႃးဝႃႈ SSPP ၶိုၼ်းၶဝ်ႈမႃးသုပ်းသႂ်ႇ မၼ်းၵေႃႈၶိုၼ်းတွပ်ႇၶိုၼ်းသိုၵ်းမၢၼ်ႈ SSPP ၵေႃႈတေလႆႈ သိုၵ်းမၢၼ်ႈၵေႃႈတေလူတ်းယွၼ်ႇလွင်ႈတိုၵ်း TNLA သေ ၸင်ႇဝၢႆႇမႃးတိုၵ်း SSPP ၵမ်းသိုဝ်ႈၼႃႇ။ ဢၼ်ၼၼ်ႉၵေႃႈလွင်ႈၼိုင်ႈ ၶႃႈယုမ်ႇယမ်ဝႃႈ SSPP ၵေႃႈတေဝူၼ်ႉႁၼ်လွင်ႈၼႆႉသေ တေၸၢင်ႈထွႆထွၼ်တပ်ႉသိုၵ်းပၼ်လၢႆပိုၼ်ႉတီႈၶႃႈၼေႃႈ တီႈဢၼ်သိုၵ်းမၢၼ်ႈၶႂ်ႈလႆႈ။ ႁႂ်ႈဝႃႈ SSPP တေၶဵင်ႈၶႅင်ၵၢၼ်သိုၵ်းသေ တေႃႇသူႈသိုၵ်းမၢၼ်ႈတႄႉတႄႉတႄႉ ၶႃႈထၢင်ႇလႆႈၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ TNLA SSPP ၶဝ်ၵေႃႈတေဢမ်ႇႁဵတ်းၶႃႈၼေႃႈ။ ယွၼ်ႉပိူဝ်ႈၼႆ လၢႆပႃႈလၢႆၽၢႆႇၼႆႉ ပေႃးဝႃႈ SSPP တိုၵ်းၼႆ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ တေဢမ်ႇမီးၽႂ်မႃးၸွႆႈ SSPP ၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉတင်း SSPP ၵေႃႈဢမ်ႇမႅၼ်ႈၵၼ်၊ TNLA တင်း SSPP ၵေႃႈဢမ်ႇမႅၼ်ႈၵၼ်ၼေႃႈ။ ဢၼ်မႅၼ်ႈၵၼ်ၼႆႉၵေႃႈ မၼ်းတေမီးၶၢင်လႄႈ SSPP။ ၵမ်းၼႆႉ မိူၼ်ၸိူင်ႉၼင်ႇ ဝႃႉလႄႈ SSPP ၼႆႉၵေႃႈ ပေႃးႁဝ်းမႃးတူၺ်းဝႃႉၼႆႉ ဝႃႉသမ်ႉလႆႈထုၵ်ႇၶႄႇၼႆႉ မိပ်ႇငႅၼ်းႁၢဝ်ႈႁႅင်း တိုၼ်းတေဢမ်ႇလႆႈၸွႆႈၸုမ်းလႂ်ၼေႃႈ။ ပေႃးႁဝ်းမႃးတူၺ်းဝၢႆႇတူၺ်းဝႃႈ ၸုမ်းတေမႃးၸွႆႈ SSPP ၼၼ်ႉ တေဢမ်ႇမီးၽႂ်ၼေႃႈ၊ တေဢမ်ႇမီးၽႂ် သင်ၸိူဝ်ႉဝႃႈ လႆႈတိုၵ်းၵၼ်တင်းသိုၵ်းမၢၼ်ႈမႃးၶႃႈၼေႃႈ။ ၵွပ်ႈဝႃႈ SSPP ၵေႃႈ တေၸၢင်ႈႁႃလွၵ်းလၢႆးသေ ငိူင်ႉဝႄႈပၼ်ယူႇၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ တေၸၢင်ႈငိူင်ႉဝႄႈပၼ်သိုၵ်းမၢၼ်ႈ။ ပေႃးဝႃႈသိုၵ်းမၢၼ်ႈၼႆႉ ၵႂၢတ်ႇလၢင်ႉ TNLA သဵင်ႈယဝ်ႉ သီႇပေႃႉၼႆႉ ၵျွၵ်ႉမႄးၼႆႉ ၵျွၵ်ႉမႄးၼႆႉ မၼ်းၵႂၢတ်ႇလၢင်ႉပႅတ်ႈယဝ်ႉၼေႃႈ။ မိူၼ်ၸိူင်ႉၼႂ်းဝဵင်းၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းမိတ်ႈၼႆႉ မိူင်းၵုတ်ႈၼႆႉ ၸိူဝ်းၼၼ်ႉတႄႉ ပေႃးထိုင်ဝၼ်းမိူဝ်ႈၼၼ်ႉမႃးၼႆႉ SSPP ၼႆႉ တေၸၢင်ႈလႆႈႁပ်ႉပၢင်တိုၵ်းတေႃႇသိုၵ်းမၢၼ်ႈယူႇ။ ၵူၺ်းၵႃႈ မိူဝ်ႈလဵဝ်တႄႉ မၢၼ်ႈၵေႃႈ မၼ်းၵေႃႈတေပႆႇၶႂ်ႈတိုၵ်းတႄႉတႄႉၼၼ်ႉၵေႃႈ မၼ်းၵေႃႈတေၸၢမ်းတူၺ်းဝႃႈ ၸွင်ႇ SSPP ၼႆႉ တေႁတ်းတွပ်ႇမၼ်းၶိုၼ်း။ မိူဝ်ႈလဵဝ်ၼႆႉ SSPP တႄႉၵေႃႈ ၵေႃႈလႆႈဝႃႈ ပႆႇတွပ်ႇၶိုၼ်းၶႃႈၼေႃႈ၊ ပႆႇတွပ်ႇၶိုၼ်း။ ယဝ်ႉၵေႃႈ ပဵၼ်ဢၼ် ၽိူမ်ႉဢဵၼ်ႁႅင်းဝႆႉယူႇၼၼ်ႉၶႃႈၼေႃႈ။ မၼ်းၸင်ႇဝႃႈ သင်ၸိူဝ်ႉဝႃႈ မၼ်းတိုၵ်းဢဝ်လိူၵ်ႈတၢင်းဝႄႈဢမ်ႇလႆႈၼႆတႄႉၵေႃႈ လႅပ်ႈတေၸၢင်ႈတွပ်ႇၶိုၼ်းယူႇၼႃႇ တွၼ်ႈတႃႇ SSPP။ သင်ၸိူဝ်ႉဝႃႈ တွပ်ႇမႃးၶိုၼ်းၼႆ SSPP ၼၼ်ႉ သင်ၸိူဝ်ႉဝႃႈ သိုၵ်းမၢၼ်ႈၼႆႉ တေတိုၵ်း SSPP တႄႉတႄႉၼႆ မၼ်းတေၸၢင်ႈႁဵတ်းႁႂ်ႈတႆးႁဝ်းၼႆႉ ၸမ်ၸႂ်ၵၼ်မႃးလိူဝ်ၵဝ်ႇ။ ဢၼ်ၼႆႉၵေႃႈ မၢၼ်ႈၵေႃႈ တေတူၺ်းလွင်ႈၼႆႉသေလႄႈ တေဢမ်ႇပိုတ်ႇပၢင်တိုၵ်းယႂ်ႇတေႃႇ SSPP ၵေႃႈ ပဵၼ်လႆႈယူႇၶႃႈၼေႃႈ။ ယွၼ်ႉပိူဝ်ႈ တင်းသွင်ၽၢႆႇၼႆႉ မၼ်းၵေႃႈ မိူၼ်ၸိူင်ႉၼင်ႇ SSPP တေၵႂႃႇတိုၵ်းသိုၵ်းမၢၼ်ႈၵေႃႈ ႁူႉၵႃႈတေဢမ်ႇလႆႈသင်၊ သိုၵ်းမၢၼ်ႈတေမႃးတိုၵ်း SSPP သိုၵ်းမၢၼ်ႈၵေႃႈ ႁူႉၵႃႈတေဢမ်ႇလႆႈသင်သေဢမ်ႇၵႃးၼႆ တေၸၢင်ႈႁဵတ်းႁႂ်ႈၸၢဝ်းၶိူဝ်း ၸမ်ၸႂ်မႃးၶိုၼ်းၵေႃႈ လွင်ႈၼိုင်ႈ။ ယဝ်ႉၵေႃႈ တေၸၢင်ႈမႃးတိုၵ်းၽၢႆႇ SSPP ၸၢင်ႈမႃး သိုၵ်းမၢၼ်ႈၼႆႉ ၸၢင်ႈလႆႈဢဝ်ႁႅင်းသုၼ်ႇၼိုင်ႈ မႃးတိုၵ်း SSPP။ ထႅင်ႈတၢင်းၼိုင်ႈၵေႃႈ TNLA ၶဝ်ၵေႃႈ သမ်ႉတိုၵ်ႉသိုပ်ႇပဵၼ်ပၢင်တိုၵ်းယူႇၼႆ ဢၼ်ၼႆႉၵေႃႈ မၢၼ်ႈၼႆႉ ဢိုၼ်ၵေႃႈဢမ်ႇလႆႈ ၶၢႆႉၵေႃႈဢမ်ႇဢွၵ်ႇၶႃႈၼေႃႈ။ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႂ်းပဝ်ႉမၢႆသိုၵ်းမၢၼ်ႈတႄႉ မၼ်းၶႂ်ႈတိုၵ်းဢဝ်ၵမ်းၸုမ်းၸုမ်း မၼ်းၶႂ်ႈတိုၵ်းဢဝ်ၵမ်းၸုမ်းၸုမ်းၵူၺ်း။ မိူဝ်ႈလဵဝ်ၼႆႉ ပွင်ႇဝႃႈ ၼႂ်းမိူင်းတႆးၼႆႉ မၼ်းတိုၵ်း TNLA ၸုမ်းလဵဝ် မၼ်းတိုၵ်း TNLA ၸုမ်းလဵဝ်။ ၵမ်းၼႆႉ သင်ၸိူဝ်ႉဝႃႈ မၼ်းတေဢဝ်ပၢင်တိုၵ်းယႂ်ႇၼႆႉ ၵႂႃႇပွႆႇသႂ်ႇ SSPP ၵႂႃႇတိုၵ်းသႂ်ႇ SSPP ၼႆ SSPP ၵေႃႈ မၼ်းၵေႃႈတေဢမ်ႇမီးတၢင်းလိူၵ်ႈ မၼ်းၵေႃႈတေၶိုၼ်းတိုၵ်းသိုၵ်းမၢၼ်ႈသေဢမ်ႇၵႃးၼႆ တေၸၢင်ႈၸမ်ၸႂ်ၵၼ်တင်း မဵဝ်းၵၢၼ်သိုၵ်းၵၼ်မႃးၼၼ်ႉ မၼ်းမီးဝႆႉလီတေႃႇၸူဝ်ႈ ယဝ်ႉၵေႃႈ မီးၽူႈၶဵၼ်တႃႇသေႇၼၼ်ႉၶႃႈၼေႃႈ။ မၼ်းၵေႃႈၸၢင်ႈၸမ်ၸႂ်ၶိုၼ်းယူႇၼေႃႈ။ မိူၼ်ၸိူင်ႉၼင်ႇ TNLA ၵေႃႈ တွၼ်ႈတႃႇတေယူႇလွတ်ႈ ၵေႃႈၸၢင်ႈမႃးယိပ်းမိုဝ်းၵၼ်တင်း SSPP ယူႇ ပေႃးဝႃႈ SSPP ၺႃးပၢင်တိုၵ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၵေႃႈ တေၵႂႃႇတိုၵ်း SSPP တႄႉၵေႃႈ တေဢမ်ႇႁတ်းၼင်ႇၵဝ်ႇ ၵူၺ်းၵႃႈ မၼ်းတေလွၵ်ႇၼႃႇ မၼ်းတေလွၵ်ႇဝႃႈ ၸွင်ႇ SSPP ၼႆႉ တေႁတ်းတုမ်ႉတွပ်ႇမၼ်း။ သင်ၸိူဝ်ႉဝႃႈ SSPP ၼႆႉ တုမ်ႉတွပ်ႇမၼ်းၵေႃႈ မၼ်းၵေႃႈတေလူတ်းယွၼ်ႇတၢင်းလွင်ႈတၢင်း TNLA ၼေႃႈ၊ မၼ်းတေလူတ်းယွၼ်ႇပၢင်တိုၵ်းတေႃႇ TNLA သေ တေၸၢင်ႈမႃးတိုၵ်း SSPP ၼႂ်းၶၢဝ်းယၢမ်းတီႈ SSPP ၼႆႉ ဢမ်ႇမီးတူဝ်ၸွႆႈၼေႃႈ။ ၵူၼ်းၵေႃႉတေၸွႆႈ SSPP ၼၼ်ႉၼႆ ႁဝ်းၶႃႈမႃးတူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ် မၼ်းပႆႇမီးၸုမ်းလႂ်ၼႃႇ။ ဢၼ်ၶဝ်ယူႇဝႆႉၼႂ်းလုၵ်ႈၸုမ်း FPNCC ပဵၼ်ဝႃႉဢွၼ်ႁူဝ်တႄႉၸႂ်ႈယူႇ။ ၵူၺ်းၵႃႈ သင်ၸိူဝ်ႉဝႃႈပဵၼ်ပၢင်တိုၵ်းတေႃႇဝႃႉ မိူဝ်ႈၼၼ်ႉတႄႉ ဝႃႉတႄႉ တေႁွင်ႉလႆႈၵူႈၸုမ်းယူႇ ယွၼ်ႉပိူဝ်ႈဝႃႉၼႆႉ မီးႁႅင်းၵွင်ႈႁႅင်းၵူၼ်းႁႅင်းငိုၼ်း။ ပေႃးဝႃႈတိုၵ်းတေႃႇတႆးၼႆ တႆးသမ်ႉဢမ်ႇမီးႁႅင်းၵွင်ႈႁႅင်းငိုၼ်း ပၼ်တၢင်ႇၸုမ်းလႆႈ။ ယွၼ်ႉပိူဝ်ႈ RCSS ၼႆႉ ၵႂႃႇမိူင်းတႆးပွတ်းႁွင်ႇ ၼမ်ႁႅင်းဢေႃႈၼေႃႈ လၢႆၸၢဝ်းၶိူဝ်းၼေႃႈ ဢမ်ႇဝႃႈၶၢင် ဢမ်ႇဝႃႈၵူဝ်းၵၢင်ႉ ဢမ်ႇဝႃႈ TNLA ဢမ်ႇဝႃႈ SSPP ဢမ်ႇဝႃႈဝႃႉ ၸုမ်းလႂ်သေဢမ်ႇဝႃႈၼေႃႈ ႁူမ်ႈပႃးတင်းသိုၵ်းမၢၼ်ႈ ႁူမ်ႈပႃးတင်းမိူင်းၶႄႇ ဢမ်ႇၶႂ်ႈႁၼ် RCSS ၼႆႉ ယူႇမိူင်းတႆးပွတ်းႁွင်ႇလႆႈ။ မိူဝ်ႈၼၼ်ႉၼႆႉ ၶဝ်မႃးၸုလုမ်းၵုမ်ၵၼ်လႄႈ မၢင်ႇ RCSS လႆႈ။ ၵမ်းၼႆႉ SSPP ၼၼ်ႉ မၼ်းႁဵတ်းလႆႈဢေႃႈ တႃႇတေလိုပ်ႈ RCSS ၼၼ်ႉၼႃႇ မၼ်းႁဵတ်းလႆႈဢေႃႈ။ ၵူၺ်းၵႃႈ မၼ်းႁဵတ်းလႆႈဢေႃႈၼႆ ပိူၼ်ႈသမ်ႉတေၶိုၼ်းပိၼ်ႇၼႆ လိုပ်ႈမၼ်းၶိုၼ်းလႄႈ မၼ်းၵေႃႈၸင်ႇလႆႈႁႃလွၵ်းလၢႆးမၼ်း SSPP ၵေႃႈၸင်ႇၸႂ်ႉလွၵ်းလၢႆး ၵိုတ်းတိုၵ်းတေႃႇ RCSS ၼေႃႈ ဢဝ်ငမ်းယဵၼ်ၵၼ်တင်း RCSS သေ ၶဝ်ႈႁႃၵၼ်တင်း RCSS သေ လူတ်းယွၼ်ႇလွင်ႈပၢင်တိုၵ်း တင်းၼႂ်းဝူင်ႈၵၢင်ၸၢဝ်းၶိူဝ်းတႆးၼင်ႇၵၼ်။ လူတ်းယွၼ်ႇတီႈၼႆႈယဝ်ႉၵေႃႈ ၶိုၼ်းဢဝ်ၶၢဝ်းယၢမ်းလီ ၶိုၼ်းထူဝ်းႁႅင်းသိုၵ်းၶိုၼ်းၶႃႈၼေႃႈ။ ထူဝ်းႁႅင်းသိုၵ်းၸိူင်ႉၼႆ ထူဝ်းႁႅင်းသိုၵ်းၼႂ်းၶၢဝ်းယၢမ်း တီႈဢၼ်သၢမ်ၸုမ်းပီႈၼွင်ႉတိုၵ်းသိုၵ်းမၢၼ်ႈယူႇၼၼ်ႉ SSPP ၵေႃႈႁႅင်းသိုၵ်းထူဝ်းၶဝ်ႈတၢင်းမိူင်းတႆးပွတ်းႁွင်ႇ တွၼ်ႈတႃႇတေယူႇဝႆႉ။ ထၢမ်ဝႃႈ မိူဝ်းတိုၵ်းၸွႆႈၸုမ်းလႂ်လႃႇၼႆ တိုၵ်းၸွႆႈသၢမ်ၸုမ်းပီႈၼွင်ႉၵေႃႈဢမ်ႇၸွႆႈ၊ တိုၵ်းၸွႆႈသိုၵ်းမၢၼ်ႈၵေႃႈ မၼ်းၵေႃႈဢမ်ႇၸွႆႈ။ ၵူၺ်းၵႃႈ မၼ်းသမ်ႉႁၵ်ႉသႃၼႃႈလိၼ်ၼႃႈတီႈဝႆႉ တႅၼ်းတၢင်သိုၵ်းမၢၼ်ႈ ၼႂ်းၶၢဝ်းယၢမ်းတီႈသိုၵ်းမၢၼ်ႈ ဢမ်ႇဢုပ်ႉပိူင်ႇလႆႈ ဢမ်ႇဢဝ်လႆႈ SSPP ယူႇဝႆႉထႃႈ။ ၵမ်းၼႆႉ ပေႃးဝႃႈသိုၵ်းမၢၼ်ႈၼႆႉ ၵႂႃႇယိုတ်းသိမ်းလႆႈ တၢင်ႇၸုမ်းယဝ်ႉၼႆ ၸင်ႇႁႂ်ႈၶိုၼ်းၶဝ်ႈမႃးဢဝ်တီႈယူႇၶိုၼ်း။ မၼ်း သိုၵ်းမၢၼ်ႈၵေႃႈဝၢင်းၽႅၼ်ၼႃႇ မိူၼ်ၸိူင်ႉ SSPP ၵေႃႈဝၢင်းၽႅၼ်ဝႆႉ ငဝ်းလၢႆးၼႆၶႃႈၼေႃႈ။ မိူၼ်ၸိူင်ႉဝႃႈ မိူဝ်ႈလဵဝ်ၼႆႉ ၼႂ်း SSPP ၵေႃႈ မၼ်းၵေႃႈၶႂ်ႈႁႂ်ႈသိုၵ်းမၢၼ်ႈၼႆႉ လိုပ်ႈ TNLA ထွႆဢွၵ်ႇတင်းသဵင်ႈၵွၼ်ႇ ၼႂ်းပိုၼ်ႉတီႈၸိူဝ်းမၼ်းယူႇဝႆႉၼေႃႈ။ မၼ်းၵေႃႈတေမီးငၢၼ်းၸိူင်ႉၼႆယူႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉသမ်ႉ လိူၵ်ႈလႄႈမၢၼ်ႈသမ်ႉ မႃးယိုဝ်းသႂ်ႇၸမ်မၼ်းၼႆ မၼ်းၵေႃႈတေလႆႈတူၺ်းငဝ်းလၢႆးတီႈၼႆႈၶႃႈၼေႃႈ။ သင်ၸိူဝ်ႉဝႃႈ သိုၵ်း TNLA လႄႈ သိုၵ်းမၢၼ်ႈၼႆႉ မၼ်းၶိုၼ်းဢုပ်ႇၵၼ်လႆႈၶိုၼ်းၼႆ ပေႃးဝႃႈသိုၵ်း TNLA လႄႈ သိုၵ်းမၢၼ်ႈလႆႈၶိုၼ်းဢုပ်ႇၵၼ်လႆႈၶိုၼ်းၼႆ ႁိုဝ်ၵေႃႈ ပၢင်တိုၵ်းၼႆႉ မၼ်းတေမႃးၺႃး SSPP ၼႃႇ မၼ်းတေမႃးၸွမ်းမႃးၺႃး SSPP။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ SSPP ၵေႃႈ မၼ်းၵေႃႈတေလႆႈတူၺ်းငဝ်းလၢႆးတီႈၼႆႈၼေႃႈ။ ဢၼ် SSPP ၼႆႉၼႃႇ ပေႃးမႃးတူၺ်းၼႂ်းၶၢဝ်းယၢမ်းမိူဝ်ႈလဵဝ်တႄႉ တူဝ်ၸွႆႈ SSPP ၼၼ်ႉ မၼ်းမီးၽႂ်ဢႃႉၼေႃႈ။ မိူၼ်ၸိူင်ႉၼင်ႇဝႃႉၵေႃႈ လၢတ်ႈဝႃႈ ၶဝ်ဢမ်ႇၸွႆႈ။ ပေႃးဝႃႈ ဝႃႉၼႆႉ မၼ်းပၼ်ၶေႃႈမၼ်ႈၵႅၼ်ႇတီႈၶႄႇ ယဝ်ႉၵေႃႈ ပၼ်ၶေႃႈမၼ်ႈၵႅၼ်ႇတီႈမၢၼ်ႈၼေႃႈ ဝႃႈတေဢမ်ႇၸွႆႈၸၢဝ်းၶိူဝ်း။ ၵူၺ်းၵႃႈဝႃႈ ၼႆႉတႄႉ မၼ်းဢမ်ႇၸႂ်ႈဝႃႈ ပိူင်တၢႆမၼ်းၼင်ႇၵဝ်ႇ။ သင်ၸိူဝ်ႉဝႃႈ မၼ်းတေတုမ်ႉတိူဝ်ႉတေႃႇပၢႆးမၢၵ်ႈမီးဝႃႉၼႆတႄႉၵေႃႈ ဝႃႉၵေႃႈ မၼ်းၵေႃႈတေလႆႈၶိုၼ်း တေၸၢင်ႈၸွႆႈယူႇၵူၺ်းၶႃႈၼေႃႈ။ ယွၼ်ႉဝႃႈၼႆ ပေႃးဢမ်ႇမီး SSPP ၼႆ တွၼ်ႈတႃႇတပ်ႉသိုၵ်းဝႃႉ တေၶႂၢၵ်ႈၼႃႈလိၼ်ၼႃႈတီႈ သၢင်ႈပၢႆးမၢၵ်ႈမီး ၵေႃႈတေယၢပ်ႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေပႅတ်ႈ ပႃႇတီႇမႂ်ႇသုင်ၸိုင်ႈတႆးတႄႉတႄႉၵေႃႈ တွၼ်ႈတႃႇဝႃႉၼၼ်ႉၵေႃႈ တေဢမ်ႇၸၢင်ႈပႅတ်ႈၼေႃႈ။ ၵူၺ်းၵႃႈ မၢၼ်ႈၼႆႉ မၼ်းတေၶိုင်လၢႆးလႆႈသေလႄႈ ႁႂ်ႈပေႃးၸၢင်ႈလႆႈတိုၵ်း SSPP သေလႄႈ ဢမ်ႇမီးတူဝ်ၸွႆႈ။ မၼ်းတေယိူင်းဢၢၼ်းၸိူင်ႉၼႆ။ ၵူၺ်းၵႃႈ ၵွၼ်ႇတေမႃးတိုၵ်း SSPP ၼၼ်ႉတႄႉ သိုၵ်းမၢၼ်ႈတေလႆႈမၼ်ႈၸႂ်ဝႃႈ TNLA ၼႆႉ မီးႁႅင်းတႃႇတေတေႃႇသူႈမၼ်းယဝ်ႉ။ ပေႃးထိုင်ဝၼ်းမိူဝ်ႈၼၼ်ႉမႃးၵွၼ်ႇ မၼ်းၸင်ႇတေၸၢင်ႈမႃးတိုၵ်း SSPP ၼႃႇ။ ပေႃးဝႃႈမၼ်းတိုၵ်ႉဝူၼ်ႉဝႃႈ TNLA ၼႆႉ တိုၵ်ႉမီးႁႅင်းတႄႉ တိုၵ်ႉၵမ်ႉယၼ်တေႃႇသိုၵ်းမၢၼ်ႈလႆႈယူႇ ပႆႇထွမ်ႇသိုၵ်းမၢၼ်ႈ ပႆႇႁဵတ်းၸွမ်းသိုၵ်းမၢၼ်ႈၼၼ်ႉတႄႉ သိုၵ်းမၢၼ်ႈၵေႃႈ တေဢဝ်ႁႅင်းၼႆႉ ထုမ်ႈထေးမၢင်သႂ်ႇ TNLA ၼၼ်ႉတင်းၶႃႈၼေႃႈ။ ပဝ်ႉမၢႆ TNLA ၼႆႉ ပဝ်ႉမၢႆသိုၵ်းမၢၼ်ႈၼႆႉ ၵွၼ်ႇတီႈတေသဵင်ႈပီၼေႃႈ ၵွၼ်ႇတီႈတေသဵင်ႈပီ ပီ 2025 ၼႃႇ ယွၼ်ႉပိူဝ်ႈမၼ်းတေမီးပၢင်လိူၵ်ႈတင်ႈ ၽၢႆႇၼႂ်းပီ 2025 ၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွင်းဝႃႈ မၼ်းဢၢၼ်းဢဝ်ႁႂ်ႈလႆႈၼႆႉ ၼိုင်ႈၼႆႉ မိူင်းၵုတ်ႈ၊ သွင်ၼႆႉ မိူင်းမိတ်ႈ၊ သၢမ်ၼႆႉ သီႇပေႃႉ၊ သီႇၼႆႉ ၼမ်ႉတူႈ ၼႃႇ။ မၼ်းတေဢၢၼ်းဢဝ်လႆႈသီႇဝဵင်းၼႆႉ ၼမ်ႉတူႈၶႃႈၼေႃႈ။ ဢမ်ႇၼၼ်ၵေႃႈ တေမီးပဝ်ႉမၢႆယိူင်းဢၢၼ်း တေပႃးဢဝ်ပႃးၵူတ်ႉၶၢႆၵေႃႈ ပဵၼ်လႆႈယူႇၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ ၵျွၵ်ႉမႄးၼႆႉ မၼ်းၵိုတ်းဢဝ်ၼႃႇတီႈၼႆႈၶႃႈၼႃႇ၊ မၼ်းၵိုတ်းတွၼ်ႈတႃႇ SSPP ၵူၺ်း။ ပေႃးဝႃႈၼႂ်း SSPP တႄႉ SSPP ၵေႃႈ မၼ်းလႆႈသၢၼ်ၶတ်းလွင်ႈဝႃႈ ပၢင်လိူၵ်ႈတင်ႈ တေမီးဢမ်ႇမီး SSPP ၵေႃႈ ဢမ်ႇလႆႈသူၼ်ၸႂ်တီႈၼႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ RCSS ၵေႃႈ ဢမ်ႇပႆႇလၢတ်ႈၸွမ်းလွင်ႈဝႃႈ လိူၵ်ႈတင်ႈၼႆႉၶႃႈၼႃႇ၊ တေပၼ်လိူၵ်ႈၶႃႈ ဢမ်ႇပၼ်လိူၵ်ႈၵေႃႈ ဢမ်ႇဝႃႈ။ သင်ဝႃႈ သိုၵ်းမၢၼ်ႈတေၸတ်းႁဵတ်းတႄႉတႄႉၼႆၵေႃႈ ၶဝ်ၵေႃႈတေပွႆႇပၼ်ႁဵတ်းယူႇဝႆႉ လွင်ႈလိူၵ်ႈတင်ႈၶႃႈၼေႃႈ။ ပေႃးဝႃႈတေသၢၼ်ၶတ်းလွင်ႈလိူၵ်ႈတင်ႈၼႆၼႆႉ ၸၢင်ႈမီးပၼ်ႁႃတေႃႇသိုၵ်းမၢၼ်ႈၵေႃႈ လွင်ႈၼိုင်ႈၼႆ ၵေႃႈတေၸၢင်ႈပဵၼ်ပၢင်လိူၵ်ႈတင်ႈလႆႈယူႇ ၼႂ်းၼႃႈတီႈၶူဝ်းၶဵဝ်လႄႈ ၶူဝ်းလၢႆးၸိူဝ်းၼႆႉၶႃႈၼႃႇ၊ တေၸၢင်ႈမီးပၢင်လိူၵ်ႈတင်ႈလႆႈ ယွၼ်ႉပိူဝ်ႈသိုၵ်းမၢၼ်ႈၵေႃႈ ဢၢၼ်းၸတ်းႁႂ်ႈလႆႈ။ သိုၵ်းမၢၼ်ႈၼၼ်ႉတႄႉ ၼႂ်းပၢင်လိူၵ်ႈတင်ႈၼၼ်ႉတႄႉ မၼ်းဢမ်ႇၸႂ်ႈဝႃႈ တႃႇႁႂ်ႈၵူၼ်းမိူင်းပဵၼ်ၽၢႆႇပေႉ၊ မၼ်းဢမ်ႇၸႂ်ႈဝႃႈ တႃႇလွႆးဢႃႇၼႃႇ ပၼ်ၶိုၼ်းပႃႇတီႇၵၢၼ်မိူင်း။ မၼ်းပဵၼ်ၽႅၼ်ၵၢၼ် တႃႇတေသိုဝ်ႉၸႂ်မိူင်းၶႄႇလႄႈ ရတ်ႉသျႃးၶဝ် ၼွၵ်ႈမိူင်းၶဝ်၊ တႃႇတေလူတ်းယွၼ်ႇလွင်ႈတၢင်ႇမိူင်းၶဝ် မိပ်ႇငႅၼ်းမွၵ်ႈၵႃႈၼၼ်ႉဝႆႉ။ ယွၼ်ႉပိူဝ်ႈၸိူင်ႉၼၼ် တေဝႃႈ သိုၵ်းမၢၼ်ႈၼႆႉ ပဝ်ႉမၢႆသုင်သုတ်းၼႆႉ ႁႂ်ႈမီးလွင်ႈလိူၵ်ႈတင်ႈႁႂ်ႈလႆႈ။ တႃႇပေႉၼၼ်ႉတႄႉ မၼ်းႁၼ်ဝႆႉယဝ်ႉ မၼ်းတေပဵၼ်ၽၢႆႇပေႉၼႃႇ။ တေႃႇႁႂ်ႈၸိူဝ်းမႃးၵေႃႈယဝ်ႉ မၼ်းၵေႃႈပဵၼ်ၵူၼ်း မၼ်းဝၢင်းၽႅၼ်မူတ်းယဝ်ႉၶႃႈၼေႃႈ ဝႃႈတေပဵၼ်ၽၢႆႇၵၢၼ်လိူၵ်ႈတင်ႈၼႆႉ။ ဢၼ်မၼ်း ထႆးၶဝ်တေဝႃႈ ၵกต ၼေႃႈ ၽၢႆႇၵၢၼ် ၽၢႆႇၸတ်းၵၢၼ် ၵၢၼ်လိူၵ်ႈတင်ႈၼႆႉၼႆႉ တေလႆႈယူႇၽၢႆႇတီႈလူင်ပွင်ၸိုင်ႈၼၼ်ႉ ၵေႃႈတႅင်ႇတင်ႈၶိုၼ်ႈမႃးပၼ်ၼႃႇ။ မိူင်းလႂ်သေဢမ်ႇဝႃႈ မိူင်းထႆးၵေႃႈပဵၼ်ၸိူင်ႉၼၼ်ၵူၺ်းၼေႃႈ။ ၵกต မႃးၼႆႉ ၽၢႆႇၵၢၼ်လိူၵ်ႈတင်ႈၼႆႉ ၽႂ်ၵေႃႈလႆႈပဵၼ်လူင်ပွင်ၸိုင်ႈ ၵေႃႉၼၼ်ႉၵေႃႈတေမႃးဢဝ်ၽၢႆႇၵၢၼ်လိူၵ်ႈတင်ႈ ဢၼ်ၸဝ်ႈၵဝ်ႇလႆႈၸႂ်ၼၼ်ႉ တေယုၵ်ႉဢဝ်ၵူၼ်းၸိူဝ်းၼၼ်ႉၶိုၼ်ႈမႃး ပဵၼ်ၽူႈဢွၼ်ႁူဝ် ပဵၼ်ၽူႈႁဵတ်းသၢင်ႈ ၼႂ်းၵၢၼ်လိူၵ်ႈတင်ႈၶႃႈၼေႃႈ။ သင်ၸိူဝ်ႉဝႃႈ ဢွင်ႇသၢၼ်းသုၵျီႇ ပဵၼ်ၽၢႆႇပေႉ ၼႂ်းၶၢဝ်းယၢမ်းၼၼ်ႉၼေႃႈ ၵူၼ်းၽၢႆႇၵၢၼ်လိူၵ်ႈတင်ႈၵေႃႈ တေပဵၼ်ၵူၼ်းဢွင်ႇသၢၼ်းသုၵျီႇၶဝ် တႅင်ႇတင်ႈပၼ်ၵူၺ်းၼေႃႈ။ ဢၼ်ၼၼ်ႉ ၶဝ်ယူႇၼိူဝ်တဵင်မိူင်းလႂ်ၵူႈမိူင်းမိူင်း ၽႂ်ပဵၼ်ၽူႈၼမ်းဝၢၼ်ႈမိူင်း ၽႂ်ပဵၼ်ပရထႃးၼႃးထိပတီးၼေႃႈ ၽႂ်ပဵၼ်လူင်ပွင်ၸိုင်ႈ ၵေႃႉၼၼ်ႉတေၸတ်းႁႃမႃး လွင်ႈႁဵတ်းသၢင်ႈၵၢၼ်လိူၵ်ႈတင်ႈ။ ယဝ်ႉၵေႃႈ တေဢဝ်ၵူၼ်းၶွင်ၸဝ်ႈၵဝ်ႇၼၼ်ႉ ၶဝ်ႈမႃး လၢတ်ႈတႄႉလၢတ်ႈဝႃႈ တေပဵၼ်ၵူၼ်းၵၢင်မၼ်းၼၼ်ႉၶႃႈၼေႃႈ။ ၵူၺ်းၵႃႈ မၼ်းမီးမိူင်းလႂ် တေပဵၼ်ၵၢင်မၼ်းၶႃႈၼႃႇ။ ၽႂ်ပဵၼ်လူင်ပွင်ၸိုင်ႈၵေႃႈ မၼ်းပေႉပုၼ်ႈဝႆႉ ၼႂ်းၵၢၼ်လိူၵ်ႈတင်ႈၼၼ်ႉၼေႃႈ။ ၼိုင်ႈၼႆႉ ၽၢႆႇၵၢၼ်လိူၵ်ႈတင်ႈၼၼ်ႉၵေႃႈ ပဵၼ်ၵူၼ်းၶွင်ႁဝ်းယူႇယဝ်ႉၼေႃႈ။ သွင်မႃး မိူၼ်ၸိူင်ႉၼင်ႇ ၸရၢင်းၵူၼ်းဝႃႈသင်ဝႃႈ ၸိူင်ႉၼႆ မၼ်းယူႇၼႂ်းလူင်ပွင်ၸိုင်ႈၶႃႈၼေႃႈ။ လူင်ပွင်ၸိုင်ႈၼႆႉ ႁူႉလီမူတ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပေႃးဝႃႈပဵၼ်လူင်ပွင်ၸိုင်ႈၼႆ မၼ်းမီး ပေႃးဝႃႈမၼ်းပေႉလႆႈႁူဝ်ပၢၵ်ႇတဵမ်ၵေႃႈ ၵေႃႈမၼ်းမီးတိုဝ်ႉတၢင်း ပေႉလႆႈၼမ်ၼေႃႈ။ သင်ဝႃႈမၼ်းႁၢင်ႈႁၢႆႉၼႃႇလႃႈၼၼ်ႉၶႃႈၼေႃႈ။ သင်ဝႃႈလူင်ပွင်ၸိုင်ႈၼၼ်ႉ မီးၼႃႈၵၢၼ်တၢင်းငၢၼ်း ၶႅမ်ႉလႅပ်ႈသေမဵဝ်း ၵူၼ်းမိူင်းဢမ်ႇလႆႈၸႂ်ၼႆတႄႉ တေႃႇႁႂ်ႈၽၢႆႇလိူၵ်ႈတင်ႈပဵၼ်ၽၢႆႇမၼ်းၵေႃႈယဝ်ႉ ၽၢႆႇၵူၼ်းမိူင်းပဵၼ်ၽၢႆႇမၼ်း သုၼ်ႇယႂ်ႇၵေႃႈယဝ်ႉ ဢမ်ႇၸၢင်ႈပေႉလႆႈၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႈ ၵၢၼ်ငၢၼ်းမၼ်းၼၼ်ႉ ဢမ်ႇႁဵတ်းႁႂ်ႈၵူၼ်းမိူင်းႁၵ်ႉလႆႈ ဢမ်ႇႁဵတ်းႁႂ်ႈၵူၼ်းမိူင်းႁပ်ႉလႆႈၼႃႇ။ ဢၼ်ၼၼ်ႉၵေႃႈ တေၸၢင်ႈသုမ်းၵေႃႈပဵၼ်လႆႈယူႇၵူၺ်း။ ယွၼ်ႉပိူဝ်ႈၸိူင်ႉၼႆ ၸင်ႇဝႃႈ သိုၵ်းမၢၼ်ႈၼႆႉၼႆႉ ႁဵတ်းႁိုဝ်ၵေႃႈယဝ်ႉဝႃႈ ၼႂ်းမိူင်းတႆးၼၼ်ႉၼႆႉ မၼ်းတိုၼ်းတေဢၢၼ်းၸတ်းပၢင်လိူၵ်ႈတင်ႈ လွၵ်ႇတႃတၢင်ႇမိူင်းႁႂ်ႈလႆႈၼႃႇ၊ တိုၼ်းတေဢၢၼ်းၸတ်းပၢင်လိူၵ်ႈတင်ႈ လွၵ်ႇတႃတၢင်ႇမိူင်းႁႂ်ႈလႆႈ။ မိူၼ်ၸိူင်ႉၼင်ႇ တႃဝၼ်းတူၵ်းၶဝ်ၼႆႉ ပေႃးမီးလွင်ႈလိူၵ်ႈတင်ႈမႃးၼႆႉ ၶဝ်ၵေႃႈတေယွၼ်ႇယၢၼ်းပၼ်သိုၵ်းမၢၼ်ႈၼေႃႈၶႃႈၼႃႇ။ ႁဝ်းၶႃႈမႃးတူၺ်း မိူဝ်ႈပၢင်ၵုမ် မိူဝ်ႈၶႄႇၶဝ်ႁဵတ်းပၢင်ၵုမ် ၶွပ်ႈၶူပ်ႇ 80 ပီ ၶွင်ဝၼ်းလွတ်ႈလႅဝ်းၵွၼ်းၶေႃ ၶွင်ၶႄႇၶဝ်ၼၼ်ႉၶႃႈၼေႃႈ။ ၶဝ်ႁဵတ်းမႃးၼၼ်ႉၼႆႉ ၽွင်းတၢင်လၢႆလၢႆမိူင်းဢေႃႈ ယဝ်ႉၵေႃႈ ၽူႈၼမ်းလၢႆလၢႆမိူင်း ၵႂႃႇႁွတ်ႈတီႈမိူင်းၶႄႇၼႆႉ မိၼ်းဢွင်ႇလႅင်ၼႆႉ မီးတိုဝ်ႉတၢင်းလႆႈထူပ်း လၢႆမူႇလၢႆၸုမ်းတႄႉတႄႉဝႃႈ လၢႆဝၢၼ်ႈလၢႆမိူင်းတႄႉတႄႉဝႃႈၶႃႈၼေႃႈ။ ဢၼ်ၼၼ်ႉၵေႃႈ မိူၼ်တင်းဝႃႈ ယွမ်းႁပ်ႉမႃးမၢင်သုၼ်ႇၼၼ်ႉၶႃႈၼေႃႈ။ တႄႇဝႃႈ သိုၵ်းမၢၼ်ႈ မိၼ်းဢွင်ႇလႅင် မိူဝ်ႈလဵဝ်ၼႆႉ မၼ်းတေပႆၼႂ်းတၢင်းၼႆႉၵေႃႈ ပေႃးဢဝ်ၵၢၼ်တေႃႇသူႈ ပေႃးၸွမ်းလိၼ်ၼႆႉ မၼ်းတိုၵ်ႉသုမ်းပုၼ်ႈယူႇၼႃႇ။ သင်ၸိူဝ်ႉဝႃႈ ၸၢဝ်းၶိူဝ်းမီးလွင်ႈၽွမ်ႉၵၼ် ၵူၺ်းၵႃႈ ၼႂ်းမိူင်းတႆးသမ်ႉ ၶဝ်ဝႃႈ ပိူၼ်ႈထႆးၶဝ်ဝႃႈ ဢေႇၵၽၢပ်ႈ လႄႈ မၼ်းပဵၼ်ဢၼ်ၼိုင်ႈဢၼ်လဵဝ်ၵၼ်လႄႈ တႃႇတေတေႃႇသူႈသိုၵ်းမၢၼ်ႈ ၼႂ်းမိူင်းတႆးၼၼ်ႉ တေပဵၼ်ဢၼ်ယၢပ်ႇတႄႉတႄႉ။ မိူၼ်ၸိူင်ႉဝႃႈ ပေႃးမၼ်းမႃးတိုၵ်း SSPP တၢင်ႇၸုမ်းၵေႃႈ တေၵိုတ်းပႅတ်ႈ တိုၵ်း SSPP ၸုမ်းလဵဝ်။ ႁဵတ်းႁိုဝ်ၵေႃႈယဝ်ႉဝႃႈ ၸုမ်းၽၢႆႇလုၵ်ႉၽိုၼ်ႉၼႆႉ ၸုမ်းၽၢႆႇလူင်ပွင်ၸိုင်ႈၼႆႉ မၼ်းဢမ်ႇပေႉလႆႈလူင်ပွင်ၸိုင်ႈယူႇယဝ်ႉ။ ပေႃးဝႃႈတၢမ်းလၵ်းမၼ်းၶႃႈၼေႃႈ တၢမ်းပိူင်မၼ်း ယွၼ်ႉပိူဝ်ႈၼႆ လူင်ပွင်ၸိုင်ႈၼႆႉ ငိုၼ်းႁႃလႆႈတဵမ်တီႈ ၵွင်ႈႁႃလႆႈတဵမ်တီႈ ၶိူင်ႈမိုဝ်းႁႃလႆႈတဵမ်တီႈ ယဝ်ႉၵေႃႈ ၶိူင်ႈမိၼ်ယိုဝ်းလႆႈတဵမ်တီႈၼႃႇ။ မိူဝ်ႈၵူႈပွၵ်ႈတႄႉ ပေႃးဝႃႈၸႂ်ႉၶိူင်ႈမိၼ်ယိုဝ်းတေႃႇၵူၼ်းၼႂ်းမိူင်းၼႆ တၢင်ႇမိူင်းၼႆႉ ႁႃတၢင်းၽိတ်းသႂ်ႇၵမ်းလဵဝ်။ ၵူၺ်းၵႃႈ ႁဝ်းၶႃႈမႃးတူၺ်းဝၢႆးလင်မႃးၼႆႉၼႆ ယွၼ်ႉပိူဝ်ႈၸၢဝ်းၶိူဝ်းၵေႃႈ မီးတရူၼ်းမႃးယဝ်ႉၼေႃႈ မီးၶိူင်ႈ မၼ်းၸင်ႇဝႃႈ သုမ်ၼမ်ႉသုမ်ၼိူဝ်ႉ မၼ်းၵိုင်ႇငၢမ်ႇၵၼ်ၼၼ်ႉၶႃႈၼေႃႈ။ ၸင်ႇဝႃႈ သိုၵ်းလူင်ပွင်ၸိုင်ႈၵေႃႈ တေၸႂ်ႉၶိူင်ႈမိၼ်ၼႆႉ ပဵၼ်ယႂ်ႇၶႃႈၼေႃႈ၊ တေၸႂ်ႉၶိူင်ႈမိၼ်ၼႆႉ ပဵၼ်ယႂ်ႇတႄႉတႄႉ၊ မိူင်းလႂ်ၵေႃႈ တေပဵၼ်ၸိူင်ႉၼၼ်။ ႁဝ်းၶႃႈမႃးတူၺ်း ဢိၼ်ႇတိယၶဝ် ပႃႇၵိတ်ႉသထၢၼ်ၶဝ် မၢင်ၵၼ်ၼႆႉ ၶဝ်ၵေႃႈၸႂ်ႉၶိူင်ႈမိၼ်ပဵၼ်ယႂ်ႇၶႃႈၼႃႇ။ ဢၼ်ၼၼ်ႉတႄႉ မၼ်းပဵၼ်မိူင်းတေႃႇမိူင်းမၢင်ၵၼ်။ ၶဝ်ၵေႃႈၸႂ်ႉၶိူင်ႈမိၼ်ပဵၼ်ယႂ်ႇ ယွၼ်ႉပိူဝ်ႈဝႃႈ မၼ်းတေလူတ်းလွင်ႈလူႉသုမ်း ၵူၼ်းၼႂ်းပိုၼ်ႉတီႈၼၼ်ႉၶႃႈၼေႃႈ။ ပေႃးၸႂ်ႉၶိူင်ႈမိၼ်ၼႃႇ ပၢင်တိုၵ်းၵေႃႈ မၼ်းတေပဵၼ်ပၢင်တိုၵ်းၶၢဝ်းပွတ်း။ ပေႃးဝႃႈတေၸႂ်ႉပၢင်တိုၵ်းၸွမ်းလိၼ်ၼႆ မိူၼ်ၸိူင်ႉၼင်ႇ ဢၼ်ၸၢဝ်းၶိူဝ်းၶဝ်မၢင်ၵၼ်ၼႆႉ မၼ်းယဝ်ႉလႆႈငၢႆႈငၢႆႈၶႃႈ။ ပၢင်တိုၵ်းၸွမ်းလိၼ်ၼႆႉၶႃႈၼႃႇ မၼ်းတၢင်ႇၽၢႆႇ မၼ်းလႆႈၸႂ်ႉႁႅင်း ၸႂ်ႉႁႅင်းၵွင်ႈ ႁႅင်းၵူၼ်း ႁႅင်းငိုၼ်း ၸႂ်ႉၶၢဝ်းယၢမ်းႁိုင် ယဝ်ႉလႆႈၼေႃႈ။ ပေႃးဝႃႈပဵၼ်ပၢင်တိုၵ်းၼိူဝ်ၵၢင်ႁၢဝ်ၼၼ်ႉၼႆႉ မၼ်းယဝ်ႉလႆႈဝႆး ယဝ်ႉၵေႃႈ လူတ်းလွင်ႈလူႉသုမ်းၵူၼ်းၽၢႆႇၸဝ်ႈၵဝ်ႇ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၶဝ်ၼႆႉ ၶဝ်ၸႂ်ႉၸိူင်ႉၼၼ်။ ပေႃးဝႃႈၶဝ်ၸႂ်ႉၶိူင်ႈမိၼ်ၼႆ ထၢမ်ဝႃႈ ၽႂ်တေမႃးဝႃႈသင် တင်းသိုၵ်းမၢၼ်ႈလႆႈလႃႇၼႆ ဝႃႈၵေႃႈ မၼ်းထွမ်ႇမႃးလႄႈ။ မိူဝ်ႈလဵဝ်ၼႆႉ သိုၵ်းမၢၼ်ႈၼႆႉ ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း ၵႃႈၶႂ်ႈလၢတ်ႈ မိူဝ်ႈလဵဝ်ၼႆႉ မၼ်းထွမ်ႇ။ ယဝ်ႉၵေႃႈ ၽၢႆႇသုၼ်ႇလႆႈသုၼ်ႇပဵၼ်ၵူၼ်း တေၶဝ်ႈမိူဝ်းၼႂ်းမိူင်းႁဝ်းၵေႃႈ ဢမ်ႇႁတ်းမိူဝ်းၼႃႇ။ တႃႇတေမႃးပၵ်းတႃတူၺ်းလွင်ႈပၢင်တိုၵ်းဝႃႈၸိူင်ႉၼႆၼႆႉ ပေႃးမႃးတူၺ်းပၢင်တိုၵ်းဢၼ်သိုၵ်းမၢၼ်ႈဢဝ်ၶိူင်ႈမိၼ်ႁၢႆႉၼႂ်းမိူင်းႁဝ်းၼႆႉ ပႆႇတၢၼ်ႇမၼ်းမၢင်ႈတၢၼ်ႇ ပႆႇတၢၼ်ႇမၼ်းမၢင်ႈသႂ်ႇၸၵၢႆးၼေႃႈ၊ ပႆႇတၢၼ်ႇမၼ်းမၢင်ႈသႂ်ႇၼႂ်းမိူင်းယၢင်းလႅင်ၶဝ် ယၢင်းၽိူၵ်ႇၶဝ်ထႅင်ႈၵွၼ်ႇၼႃႇ။ ပေႃးမႃးတူၺ်းမၼ်းမၢင်ႈၼႂ်းမိူင်းႁဝ်းၼႆႉ မၢင်ႈတႄႉမၼ်းမၢင်ႈၼမ်ဢေႃႈၼႃႇ၊ ၵူၺ်းၵႃႈမၼ်းပႆႇတၢၼ်ႇၼႂ်းမိူင်းယၢင်းၽိူၵ်ႇယၢင်းလႅင်ၶဝ် ဢၼ်သိုၵ်းမၢၼ်ႈဢဝ်ၶိူင်ႈမိၼ်မၢင်ႈၶႃႈၼႃႇ။ မိူင်းယၢင်းလႅင်ၼႆႉ ၺႃးၼမ်လိူဝ်ပိူၼ်ႈၼေႃႈ။ ယွၼ်ႉမိူင်းယၢင်းလႅင်ၼႆႉ ၶဝ်မီးတပ်ႉသိုၵ်းလၢႆၸုမ်းၵေႃႈယဝ်ႉ ၶဝ်လုၵ်ႉၶိုၼ်ႈတိုၵ်း ၶဝ်လုၵ်ႉၶိုၼ်ႈတေႃႇသူႈတိုၵ်းတေႃးသိုၵ်းမၢၼ်ႈၵူႈၸုမ်း၊ ဢမ်ႇဝႃႈ PDF ဢမ်ႇဝႃႈတေပဵၼ်သိုၵ်း KNPP ၶဝ် ဢမ်ႇဝႃႈတေပဵၼ် ပျီႇတုၸိတ်ႉၶဝ်ၼေႃႈ၊ ၶဝ်ႁူမ်ႈၵၼ်မူတ်းဢႃႈ သၢမ်သီႇၽၢႆႇၼႆႉ ပဵၼ်ဢၼ်လဵဝ်ၵၼ်ၼႆၵေႃႈ လုၵ်ႉၶိုၼ်ႈတေႃႇသူႈတင်းမိူင်းၼၼ်ႉၼႃႇၼေႃႈ။ တွၼ်ႈတႃႇယၢင်းလႅင်ၶဝ် မၢၼ်ႈၵေႃႈ ထၢင်ႇႁၢင်ႈမၢင်ႈၶဝ်တဵမ်တီႈဢႃႈ။ ၵေႃႈၼႂ်းမိူင်းႁဝ်းၶႃႈၼႆႉ မိူၼ်ၸိူင်ႉဝႃႈ ၼႂ်းၼႃႈတီႈဝႃႉ မၼ်းၵေႃႈလူတ်းယွၼ်ႇလူင်းပၢင်တိုၵ်းဢႃႈ။ ၼႂ်းၼႃႈတီႈပဢူဝ်း မၼ်းၵေႃႈလူတ်းယွၼ်ႇလွင်ႈပၢင်တိုၵ်းဢႃႈ။ ၼႂ်းၼႃႈတီႈ SSPP မၼ်းၵေႃႈလူတ်းယွၼ်ႇလွင်ႈပၢင်တိုၵ်းဢႃႈ။ မၼ်းသမ်ႉၵႂႃႇတိုၵ်းတီႈလႂ်လႃႇၼႆ ၵႂႃႇတိုၵ်းတီႈၸုမ်းတီႈလႂ်လုၵ်ႉၽိုၼ်ႉမၼ်း ၸုမ်းတီႈလႂ်တေႃႇသူႈမၼ်း မၼ်းၵေႃႈတေမၢင်ႈသႂ်ႇတီႈၼၼ်ႈၵႅမ်ႈၵႅမ်ႈ။ ၼင်ႇႁိုဝ်တၢင်ႇၸုမ်းၼၼ်ႉတေဢမ်ႇႁတ်းၸွႆႈ မၼ်းၵေႃႈပွင်ႇဝႃႈ ထိုဝ်ၶေႃးၵႆႇပၼ်ႁႂ်ႈလိင်းတူၺ်းၼႆ။ မၢင်ႈၵႅမ်ႈၵႅမ်ႈ မၢင်လၢႆၸုမ်းၵေႃႈတေႁၼ်ဝႃႈ ပေႃးႁဝ်းၶဝ်ႈမၢင်ႈၵေႃႈ ႁဝ်းၵေႃႈဢမ်ႇပေႉၵေႃႈ တေပဵၼ်ၸိူင်ႉၼၼ်ၵူၺ်းၼႆ။ မၼ်း